လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉၼႃႇ၊ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ၵေႃႈယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ ဢွမ်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႃႇပေႁဝ်းမိုၼ်းတႃၼၼ်ႉ၊ ပွင်ႇဝႃႈ လပ်းတႃၼၼ်ႉ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်း ႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၼႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁွင်ႉဝႃႈ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ ႁွင်ႉဝႃႈပဵၼ်ပိင်ႇၺႃႇ။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉဝႃႈ တင်ႈတႄႇၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၼႆႉ မၼ်းပဵၼ်ၶွင်ႁဝ်းဢေႃႈ ဢၼ်ဝႃႈၼၼ်ႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈဢေႃႈၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်း။ တီႈမိူၼ်ၼင်ႇ မုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ႁေႃးဝႆႉဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပယႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉ ဝႃႈၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃး တီႈဢွၼ်တၢင်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ႁေႃးပၼ် မိူဝ်ႈလိူၼ် 8 မူၼ်း လိူၼ်ၶဝ်ႈဝႃႇၼၼ်ႉ ႁေႃးထမ်ႇမသဵတ်ႈၸႃႇ ဢၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင်ၼႆႉ ဢၼ်မၢၼ်ႇမႅၼ်ႈယူႇသီႇပိူင် ဢၼ်ဝႃႈၼၼ်ႉ။ ၸႃႇတိတုၵ်ႉၶႃႇၼႆႉ ၵိူတ်ႇမႃးၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် လုမ်းလုမ်းၼႆႉ ဢၼ်ၼႆႉၵေႃႈ ပဵၼ်တုၵ်ႉၶဢေႃႈ။ ဢၼ်ၼႆႉ တၵႃႇႁဝ်းၶဝ် ယၢမ်ႈမီးလုၵ်ႈမီးလၢၼ် ၼႆႉၵေႃႈ တေႁူႉၼင်ႇၵဝ်ႇ တုၵ်ႉၶႁႃႉ ဢမ်ႇတုၵ်ႉၶ။ 9 လိူၼ် 10 လိူၼ်ၼႆႉ မၼ်းတေၶၢၼ်ၸႂ်ၵႃႈႁိုဝ်။ ဢၼ်ၵူၼ်းယူႇတၢင်းၼႂ်းမၼ်းတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ၊ မၼ်းဢမ်ႇၸၢင်ႈႁွင်ႉၸၢင်ႈသၼ်ႇသင်ၼႃႇ။ တေႃႈတႄႉ တူင်ႉၼိုင်ပၼ် ပဵၼ်ပွၵ်ႈပဵၼ်ၵမ်း ၵိၼ်ဢၼ်လႂ်ၼႆ ပေႃးမၼ်းဢမ်ႇမႅၼ်ႈၵေႃႈ မၼ်းၵႂႃႇတုမ်ႉတိူဝ်ႉတၢင်းၼႂ်းဝႃႈ။ ၵိၼ်မႆႈပူၼ်ႉတီႈၼႃႇၵေႃႈ ဢၼ်ႁွၼ်ႉပူၼ်ႉတီႈၼႃႇၼႆၵေႃႈ မၼ်းၵႂႃႇသႅပ်ႇၵႂႃႇမႆႈၶဝ်တၢင်းၼႂ်းဝႃႈ၊ ယူႇယၢပ်ႇၼႃႇဝႃႈ။ တူဝ်လူင်မိူၼ်ႁဝ်းယူႇတီႈ ဢၼတ်ႉတထမ်ႇမဝိႁႃရထမ်းႁဝ်းတီႈၼႆႈၼႆႉ ဢၼ်ၼႆႉ ႁဝ်းယင်းလႆႈယူႇၼႂ်းတွင်ႉမႄႈၼႆႉ ႁဝ်းပေႃးမႆႈၵၼ်ၼႆဢေႃႈၼႃႇ။ မႆႈမႆႈ ၵေႃႈဝူၼ်ႉတူၺ်းၵၼ်လီလီ။ ဢၼ်ယူႇၼႂ်းတွင်ႉၼႆႉ မၼ်းတေတၢၼ်ႇႁိုဝ်။ ဢၼ်ၼႆႉ ႁဝ်းယူႇတီႈၼႆႈၵေႃႈၼႆႉ ပေႃးမႆႈယဝ်ႉၼႃႇၼႆႉ။ ပေႃးယုၵ်ႉၶွင်ၼၵ်းၼႃၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ၼႆႉ တဵင်ဝႆႉဝႃႈ။ ၵူၼ်းယူႇၼႂ်းတွင်ႉၼႆႉ မၼ်းလိူဝ်ၸႂ်ၼေႃႈ။ ပိူၼ်ႈႁွင်ႉဝႃႈ ပဵၼ်ၼႃႇလၢႆးတိပ်းၵမ်းလဵဝ်ဢႃႈ ၼၼ်ႉ ယူႇၼႂ်းတွင်ႉၼႃႇ။ မၼ်းသမ်ႉဢမ်ႇၸႂ်ႈပဵၼ်ဝၼ်းသွင်ဝၼ်း ဢၢၼ်ႇႁူဝ်လိူၼ်မၼ်းၼႆႉ မၼ်းတေမီးလွင်ႈတၢင်းၶၢၼ်ၸႂ်ၵႃႈႁိုဝ် ဢၼ်ဝႃႈၼၼ်ႉ ၼႆႉ တီႈၸႃႇတိတုၵ်ႉၶ ဢၼ်ဝႃႈၼၼ်ႉ။ ၸရႃႇတုၵ်ႉၶၼႆႉ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ။ ၵိူတ်ႇဝၼ်းၼိုင်ႈၵေႃႈ ထဝ်ႈယဝ်ႉၼႃႇ၊ ထဝ်ႈလိူဝ်ၵူၼ်းယူႇတၢင်းၼႂ်းတွင်ႉ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃး 80 90 လႄႈ ၵွႆႈဝႃႈထဝ်ႈ ဢမ်ႇၸႂ်ႈလူး။ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈဝၼ်းၼိုင်ႈယဝ်ႉ။ ၵွပ်ႈပိူဝ်ႈသင်လႄႈဝႃႈပဵၼ်တုၵ်ႉၶၼႆ ပေႃးဝႃႈမၼ်းတွင်ႉမႆႈ ၶႂ်ႈယၢၵ်ႇၼူမ်းၼႆၵေႃႈ လူဝ်ႇႁႆႈၵၼ်ၼႃႇ။ တေၸၢင်ႈလၢတ်ႈဝႃႈ ၶႂ်ႈယၢၵ်ႇၼူမ်း မၼ်းၵေႃႈဢမ်ႇပႆႇလၢတ်ႈလႆႈတိူဝ်ႉလူး။ ပေႃးပၼ်ၵိၼ်ၼူမ်းယဝ်ႉၼႆ ၵေႃႈၼႆ ႁႂ်ႈမၼ်းယဵဝ်ႈၶီႈ ၼႆၵေႃႈ ႁႂ်ႈမၼ်းၸၢင်ႈၸဵတ်ႉတၢင်းၵူၺ်းဢႃႈ၊ မၼ်းယူႇယၢပ်ႇလူး။ တွၼ်ႈႁဝ်းမႃးၼင်ႈ ပေႃးၶႃႈၼႆ ပေႃးႁဝ်းၵႂႃႇၼင်ႈတီႈၶႅင်ၼႆ ႁဝ်းပေႃးၶႂ်ႈယူႇယၢပ်ႇဢႃႈၼႃႇ။ ဢၼ်ၼၼ်ႉသမ်ႉ ၼင်ႈၸူမ်ၶီႈၸူမ်ယဵဝ်ႈၼႆ မၼ်းတေတုၵ်ႉၶၵႃႈႁိုဝ်လႃႇ။ လိူဝ်သေဝႃႈ လူဝ်ႇႁွင်ႉသၼ်ႇႁႆႈၵူၺ်းဢႃႈ။ ပေႃႈၸင်ႇတေႁူႉ မႄႈၸင်ႇတေႁူႉလႆႈဝႃႈ ၸင်ႇတေလႆႈပဵၼ်။ ဢၼ်ၼႆႉႁဝ်းဝႃႈ တႅၵ်ႈၼိူင်းတူၺ်း ဢၼ်တီႈလုၵ်ႈဢွၼ်ႇၼၼ်ႉ တေႃႇထိုင် 10 ဝၼ်း 20 ဝၼ်း တေႃႇထိုင်လိူၼ်ၼႃႇ။ ၵေႃႈၼႆ ၽိုၵ်းၶွမ်ႈ ၵႃႈၸူဝ်ႈတီႈၶွမ်ႈၵေႃႈ ဢမ်ႇငၢႆႈငၢႆႈ။ ၶွမ်ႈၵႂႃႇၶွမ်ႈမႃး ၸႂ်ႉၶၢဝ်းယၢမ်းပဵၼ်သိပ်းသိပ်းဝၼ်း မၢင်ပွၵ်ႈ ၸႂ်ႉၶၢဝ်းယၢမ်းပဵၼ်လိူၼ်လိူၼ် ၵႃႈၸူဝ်ႈတီႈမေႃၶွမ်ႈၼၼ်ႉ။ ၵေႃႈၼႆ ပေႃးၶွမ်ႈယဝ်ႉၼႆ ၼင်ႇႁိုဝ်သမ်ႉတေမေႃၵၢၼ်းၼႆၵေႃႈ သမ်ႉၽိုၵ်းၵၢၼ်းထႅင်ႈၵွၼ်ႇ။ ၼႆၵေႃႈ ဢၢၼ်ႇႁူဝ်လိူၼ်မၼ်းၼႃႇ။ ၵေႃႈၼႆ ၽိုၵ်းၵၢၼ်းယဝ်ႉၼႆ သမ်ႉၽိုၵ်းယၢင်ႈၽိုၵ်းပႆထႅင်ႈ။ ဢၼ်ၼႆႉၵေႃႈ ဢမ်ႇငၢႆႈငၢႆႈ ၼႆၵေႃႈ ဢၢၼ်ႇႁူဝ်လိူၼ်မၼ်းၼႃႇ။ ၵမ်းၼႆႉ ထိုင်တီႈပႆၵႂႃႇလႆႈယဝ်ႉၼႆ သမ်ႉတေလႆႈၽိုၵ်းဢုပ်ႇလၢတ်ႈထႅင်ႈၵွၼ်ႇ။ ႁူႉ သင်ဝႃႈ တင်ႈတႄႇဢၼ်ယူႇၼႂ်းတွင်ႉမႄႈ ၵိူတ်ႇဢွၵ်ႇမႃးၼႆႉ ၵႃႈၸူဝ်ႈတီႈယႂ်ႇ တဵမ်လိူၼ်တဵမ်ပီ ၼႆႉမၼ်းဢမ်ႇငၢႆႈငၢႆႈၼေႃႈ။ မၼ်းပဵၼ်တုၵ်ႉၶတႄႉတႄႉ။ တေႃႇထိုင်ပဵၼ်လုၵ်ႈဢွၼ်ႇၼႆၵေႃႈ တုၵ်ႉၶမိူၼ်ၼင်ႇပဵၼ်ၵူၼ်းလုၵ်ႈဢွၼ်ႇၼၼ်ႉၼႃႇ။ မဵဝ်းဢဝ်ၶွင်ၵူၼ်းလူင်ပၼ်ၶဝ်လဵၼ်ႈၼႆၵေႃႈ ၶဝ်ဢမ်ႇမေႃလဵၼ်ႈ၊ ၶဝ်ၵေႃႈၶႂ်ႈလဵၼ်ႈၶွင်လုၵ်ႈဢွၼ်ႇၼႆ။ ၵေႃႈၼႆ ထိုင်တီႈယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ၼင်ႇဢၼ်ပဵၼ်ဝၢဝ်ႇပဵၼ်သၢဝ်။ ဢၼ်ၼၼ်ႉၵေႃႈ ဢမ်ႇလၢတ်ႈၵေႃႈ တေႁူႉႁင်းၽႂ်ႁင်းမၼ်းၼႃႇၵဝ်ႇ၊ တုၵ်ႉၶဝၢဝ်ႇသၢဝ်မၼ်းမိူၼ်ႁိုဝ်။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း မၼ်းဢမ်ႇၸႂ်ႈၵေႃႉလဵဝ်လူး။ ႁဝ်းၵႂႃႇႁဵတ်းပႂ်ႉပိူၼ်ႈႁႃႉသင် ၵႂႃႇႁဵတ်းၶူၺ်ပိူၼ်ႈႁႃႉသင် ပေႃးၶၢၼ်ႉၵေႃႈ မၼ်းထုၵ်ႇပိူၼ်ႈၼၼ်ႉၼႃႇ။ ပေႃးၵႆႉ မၼ်းၸင်ႇတေမႅၼ်ႈပိူၼ်ႈ။ ပေႃးတေမိူၼ်ၼင်ႇ ႁဝ်းယူႇၵေႃႉလဵဝ် ယူႇၸွမ်းပေႃႈၸွမ်းမႄႈႁဝ်းတႄႉၵေႃႈ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ႁဝ်းၶႂ်ႈၼွၼ်းၶိင်ႇလႂ်ၼွၼ်း ႁဝ်းၶႂ်ႈၵိၼ်ၶိင်ႇလႂ်ၵိၼ်။ ပေႃးဝႃႈႁဝ်းဢမ်ႇႁၢႆႉ ဢမ်ႇမိူၵ်ႈ ဢမ်ႇလိူင်ႇ ၵႂႃႇဢႅဝ်ႇတၢင်းၼႆႉတၢင်းၼၼ်ႉၼႆၵေႃႈ ပေႃႈမႄႈႁဝ်းၵေႃႈ ပေႃးၸူမ်းမူတ်းယဝ်ႉ။ ႁဝ်းယူႇႁင်းၵူၺ်းၵေႃႈ ၵေႃႈၼႆ ပေႃးမီးသွင်ၵေႃႉမႃးၼႆ မၼ်းပဵၼ်ၼၼ်ၼႃႇ။ ပေႃးၵုမ်ႇၵႃႈမႃးပႂ်ႉ တေပႂ်ႉၵိၼ်ပေႃႈၵိၼ်မႄႈယူႇတႄႉ ႁဝ်းသမ်ႉမီးသွင်ၵေႃႉၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႃႇ သမ်ႉလူဝ်ႇၶတ်းၸႂ်ႁဵတ်းၵၢၼ်ၼၼ်ႉၵမ်းၼႆႉ။ ပေႃးဢမ်ႇမီးလေႃးၽၵေႃႈ မၼ်းဢမ်ႇလႆႈဢႃႈ။ ၵႃႈတေလႆႈမီးဢႃႈ လေႃးၽ တေလႆႈမၼ်းလႆႈငိုၼ်းၼမ် တေလႆႈႁဵတ်းၵၢၼ်လႆႈငိုၼ်းၼမ်ၼႆၵေႃႈ ႁဵတ်းၵၢၼ်မဵဝ်းႁိုဝ် သမ်ႉလႆႈငိုၼ်းၼမ်ၼႆၵေႃႈ မၼ်းၵေႃႈႁဵတ်းဢႃႈ။ ပေႃးမၼ်းဢမ်ႇမိူၼ်ၸႂ်မႃးၼႆၵေႃႈ သမ်ႉပဵၼ်တေႃးသ။ ၼင်ႇႁိုဝ်လႄႈ ပေႃးတေလႆႈမႃးၼၼ်ႉၼႆၵေႃႈ မေႃးႁၵေႃႈၵိူတ်ႇဢႃႈ လပ်းသိင်ႇၽိတ်းဢႃႈ။ ဢၼ်ၵၢၼ်ၸဝ်ႈၵဝ်ႇႁဵတ်းယူႇ ၽွင်းယၢမ်းလဵဝ်ၼႆႉ ၸွင်ႇမၼ်းမႅၼ်ႈႁႃႉ ဢမ်ႇမႅၼ်ႈႁႃႉ၊ ၸွင်ႇမၼ်းထုၵ်ႇႁႃႉ ဢမ်ႇထုၵ်ႇႁႃႉ၊ ၸွင်ႇမၼ်းပဵၼ်ၵၢၼ်လီႁႃႉ ဢမ်ႇၸႂ်ႈၵၢၼ်လီႁႃႉၼႆ မၼ်းဢမ်ႇႁူႉဢႃႈ။ မၼ်းလူဝ်ႇလႆႈငိုၼ်းမႃးၵူၺ်း။ ၵေႃႈၼႆ မႃႇၼ တိတ်ႉထိ ဢမ်ႇၵိူတ်ႇၶိုၼ်ႈဢႃႈ။ ၶဝ်မေႃႁဵတ်းမေႃႁႃ ၶဝ်မီးပိၺ်ႇၺႃႇတၢင်းႁူႉ။ ဢၼ်ၼႆႉ မၼ်းပဵၼ်မေႃႇတီႈႁဵတ်းႁႂ်ႈၵိူတ်ႇၵိလေႇသႃႇ တိုၼ်းၼမ်ၶိုၼ်ႈမႃး တိၵ်းတိၵ်းၼၼ်ႉၼႃႇ။ ႁဝ်းဝႃႈ တႄႇၼႃႈႁေႃတေႃႇႁိူၼ်းၼႆၵေႃႈ တုၵ်ႉၶမိူၼ်ၼင်ႇဢၼ်ႁဝ်းတႄႇၼႃႈႁေႃတေႃႇႁိူၼ်း။ ၵေႃႈၼႆ ပေႃးယူႇသွင်ၵေႃႉ ႁၢင်ႈၵႆႉၽိတ်းၵၼ်ၼေႃႈ။ ႁဵတ်းၵႂႃႇႁဵတ်းမႃး လူဝ်ႇမီးၵူႈဢႃႈ ၵမ်းၼႆႉ ႁႂ်ႈမီးလုၵ်ႈဢႃႈ ၵမ်းၼႆႉ။ ပေႃးမီးလုၵ်ႈမႃးၼႆၵေႃႈ သမ်ႉၶႅၼ်းတေႃႈ လႆႈႁဵတ်းႁႃလဵင်ႉလုၵ်ႈလၢၼ်တင်း ၵေႃႈၼႆ ပေႃးတေႃႇထိုင် ဢႃႇယုဢသၢၵ်ႈႁဝ်း ၼမ်ၵႄႇမႃး 50 60 မႃးယဝ်ႉၼႆၸိုင် မီးႁူၵေႃႈ ၵွႆႈၵွႆႈၼူၵ်ႇမႃး၊ မီးတႃၵေႃႈ ၵွႆႈၵွႆႈမူဝ်းမႃး၊ မီးၼိူဝ်ႉမီးႁႃႇၼင်ၵေႃႈ ၵွႆႈႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မႃးၵမ်းၼၼ်ႉ ၵိူင်းၵႂႃႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၼႆႁေႃႈ။ ၸရႃႇတုၵ်ႉၶႃႇၼႆႉ တင်ႈတႄႇပဵၼ်လုၵ်ႈဢွၼ်ႇ တေႃႇထိုင်ထဝ်ႈၼႆႉ မၼ်းႁွင်ႉပဵၼ်ၸရႃႇဝႃႈ ႁွင်ႉဝႃႈထဝ်ႈၼၼ်ႉ။ ပျႃႇထိပိတုၵ်ႉၶႃႇၼႆႉ ၵပ်းၵၢႆႇလူၺ်ႈလွင်ႈ ယေႃးၵႃႇတၢင်းၸဵပ်းတၢင်းပဵၼ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်။ ယေႃးၵႃႇၵပ်းၵၢႆႇလူၺ်ႈလွင်ႈၸႂ် ယေႃးၵႃႇၵပ်းၵၢႆႇလူၺ်ႈလွင်ႈဢႃႇႁႃႇရတၢင်းၵိၼ် ယေႃးၵႃႇၵပ်းလူၺ်ႈလွင်ႈ တူဝ်ထီႉတူဝ်တိူဝ်ႉႁဝ်း တူဝ်ႁဵတ်းၵၢၼ်ႁဝ်းၸိူဝ်းၼႆႉ ၸင်ႇလႆႈႁွင်ႉဝႃႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆႉ။ ၵမ်ႈၼမ်တႄႉ ဢၼ်မၼ်းႁၼ်ငၢႆႈငၢႆႈတႄႉ ယေႃးၵႃႇဢႃႇႁႃႇရၼႆႉ ၵွပ်ႈပိူဝ်ႈၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်းၼႃႇ။ တေႃႈၼင်ႇႁဵတ်းၶဝ်ႈ ဝၢၼ်ႇၶဝ်ႈ ပုၵ်ႇၶဝ်ႈၼႆႉၵေႃႈ ယင်းလူဝ်ႇလႆႈမီးဢေႃးၸႃႇလူး။ ပေႃးဢမ်ႇမီးဢမ်ႇသႂ်ႇၼႆၵေႃႈ သမ်ႉဢမ်ႇမၢၵ်ႈ။ လိၼ်မၼ်းၼႆႉ မၼ်းဢမ်ႇလႆႈယဝ်ႉၼႃႇ၊ ပိူၼ်ႈသႂ်ႇၵႃႈၵႃႈလႆႈသႂ်ႇၸွမ်းပိူၼ်ႈဢႃႈ။ ၽၵ်းယိူဝ်ႈၼၢင်းၶဵဝ်တႄႉၵေႃႈ ႁႃလီဝႃႈ မၼ်းဢမ်ႇမီးဢႃႈ၊ မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼၼ်ႉၼႆႉ ႁိုဝ်လႄႈ မႅင်းမၼ်းတေဢမ်ႇၵိၼ်ဢမ်ႇသႂ်ႇၼႆ ပိူၼ်ႈသႂ်ႇယႃမူတ်းမူတ်းလူး။ ၼင်ႇႁိုဝ်လႄႈ မၼ်းတေၸဵဝ်းလႆႈၶၢႆဝႆးၼႆၼႆႉ ၵူႈပွၵ်ႈၼႆႉ ပေႃးဢမ်ႇပဵၼ်ၶၢဝ်းယၢမ်းမၼ်းၼႆ ႁဝ်းဢမ်ႇလႆႈၵိၼ်ဢႃႈ။ ၶၢဝ်းယၢမ်းမၢၵ်ႇမူင်ႈႁႃႉ ၶၢဝ်းယၢမ်းမၢၵ်ႇၸွၵ်းႁႃႉ ၶၢဝ်းယၢမ်း မၢၵ်ႇဢၼ်လႂ်သေဢၼ်ၼႆႉ မၼ်းမီးၶၢဝ်းမီးယၢမ်းမၼ်းၼႃႇ။ ၼႆႉ မၢၵ်ႇမႆႉၶၢဝ်းၽူၼ် မၢၵ်ႇမႆႉၶၢဝ်းမႆႈ မၢၵ်ႇမႆႉၶၢဝ်းၵတ်း မၼ်းမီးၶၢဝ်းမီးယၢမ်းမၼ်း။ ၵူၺ်းၵႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းတိုၵ်ႉမႃးမီးၶၢဝ်းမီးယၢမ်းၼႃႇ လႆႈၵိၼ်ယူႇၵူႈၶၢဝ်းၶၢဝ်းၼၼ်ႉၼႃႇ မၢၵ်ႇမႆႉၼၼ်ႉၵေႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပိူၼ်ႈသႂ်ႇယႃ။ ပေႃးပဵၼ်ၼၼ်ၼႆၸိုင်ၼႆ ပေႃးႁဝ်းၵိၼ်ၶဝ်ႈၵႂႃႇ ပေႃးၵူၼ်းထဝ်ႈၵိၼ်ၼႆၵေႃႈ ၸဵဝ်းတၢႆ၊ ပေႃးဢမ်ႇယႃၵေႃႈ တၢႆတႄႉ။ ပေႃးဢမ်ႇတၢႆၼႆၵေႃႈ ယေႃးၵႃႇၼႆႉၼမ်။ ယႃတီႈၼိုင်ႈ သမ်ႉၵႂႃႇၽုတ်းတီႈၼိုင်ႈ၊ ပဵၼ်တီႈၼိုင်ႈ သမ်ႉၵႂႃႇၽုတ်းတီႈၼိုင်ႈၼၼ်ႉၼႃႇ၊ ယေႃးၵႃႇပေႃးတဵမ်မူတ်းၼၼ်ႉၼႃႇ။ ပေႃးလုၵ်ႈဢွၼ်ႇၵိၼ်ၼႆ သမ်ႉၸဵဝ်းယႂ်ႇ။ တူၺ်းဢဝ်လုၵ်ႈဢွၼ်ႇပွင် ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢႃႇယု 11 12 ၵေႃႈ ပေႃးပဵၼ်ဝၢဝ်ႇပဵၼ်သၢဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးဢမ်ႇၸႂ်ႈ 15 16 17 18 ၼႆႉ ယင်းဢမ်ႇပႆႇႁူႉပဵၼ်ဝၢဝ်ႇပဵၼ်သၢဝ်တေႃႈလူး။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈယဝ်ႉဢႃႈ၊ 11 12 ၵေႃႈ ပေႃးယႂ်ႇၵၼ်မူတ်းဢၼ်ၼႃႇ။ တူဝ်တႄႉယႂ်ႇ ၸႂ်မၼ်းယႂ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵၢပ်ႈပၢၼ်ႁဝ်းၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈဢသၢၵ်ႈပွတ်း 100 ပီယွမ်း 1 ပီ၊ 100 ပီယွမ်း 1 ပီ။ ဢသၢၵ်ႈၼႆႉ မၼ်းတေပွတ်းလူင်း ပွတ်းလူင်းတိၵ်းတိၵ်းဢႃႈ။ ယႃႇပေဝႃႈ မၼ်းတေတူဝ်းတွၼ်းၶိုၼ်ႈ၊ မၼ်းပဵၼ်ၵၢပ်ႈဢသၢၵ်ႈႁဝ်းလူတ်းလူင်း။ ၵွပ်ႈပိူဝ်ႈၼၼ်လႄႈ သင်ႇဝေႇၵတြႃး ဢၼ်ဝႃႈၼၼ်ႉ ပေႃးႁဝ်းမေႃဢဝ်ၼႆႉ မၼ်းပဵၼ်ၵၢပ်ႈမိူဝ်ႈလဵဝ်ၼႆႉ။ ပေႃးႁဝ်းမေႃဢဝ်ၵေႃႈ ပဵၼ်ၼမ်ႉတွၼ်းႁဝ်းဢႃႈ၊ ပေႃးႁဝ်းဢမ်ႇမေႃဢဝ်ၼႆၵေႃႈ ႁဝ်းၵေႃႈတေၸဵဝ်းၵႂႃႇဝႆးၼၼ်ႉၼႃႇ။ ၼႆႉ ပေႃးႁဝ်းမေႃဢဝ်ၼႆၵေႃႈ ပဵၼ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးၼႂ်းထမ်ႇမသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈသင်ၼႆ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႃႇ။ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ တိတ်ႉထိ ပဵၼ်ငဝ်ႈ။ ပေႃးတေဝႃႈတႄႉၵေႃႈ ပဵၼ်ၵိလေႇသႃႇ 10 ပိူင် တီႈပဵၼ်ငဝ်ႈလႄႈ ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ ၵူၺ်းၵႃႈ ဢၼ်မၼ်းပွင်ႇၸႅင်ႈလႅင်းၸႂ်လႄႈ ၶဝ်ႈၸႂ်ငၢႆႈငၢႆႈၼႆႉ ၵွပ်ႈပိူဝ်ႈ ဢတ်ႉတတိတ်ႉထိ ဢွၼ်ႁူဝ်။ တႄႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ၵွပ်ႈပိူဝ်ႈႁဝ်းၶႂ်ႈဢဝ်ဢတ်ႉတဢွၵ်ႇ ဢဝ်ဢၼတ်ႉတ ၵွၵ်းဢတ်ႉတဢွၵ်ႇ။ တႄႇပေႃးႁဝ်းတေဝႃႈထိုင် 10 ပိူင်ၼႆၵေႃႈ ဢၢပ်ႈမိူၼ်ၼင်ႇမၼ်းၼမ်ဝႆႉ။ တီႈတႄႉၼႆႉ မၼ်းလူဝ်ႇၵွႆပႅတ်ႈသွင်တူဝ်ဝႆႉၼင်ႇၵဝ်ႇ။ ၵွႆပႅတ်ႈဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈ တူဝ်သမုတယသဵတ်ႈၸႃႇ ဢတ်ႉတ လေႃးၽ မႃႇၼ တိတ်ႉထိၼႆႉ ဢွၼ်ႁူဝ်ၼႆလႄႈ ၸင်ႇတေလႆႈမႃးၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႄႈ ၽူၼ်ၶွင်ဢၵျူဝ်းတုၵ်ႉၶ။ ဢၼ်ၼႆႉ ႁဝ်းလႆႈထူပ်းၵၼ်ၵူႈၵေႃႉလူးၼႆႉ ဢမ်ႇမီးၽႂ်လွတ်ႈလိူဝ်လႆႈလူးၼႆႉ။ ၵိူတ်ႇၵေႃႈ ႁဝ်းၵေႃႈ ၵိူတ်ႇမႃးယူႇၼႂ်းတွင်ႉမိူၼ်ၵၼ်ၵူႈၵေႃႉ။ တင်ႈတႄႇလဵၵ်ႉလဵၵ်ႉ 1 ဝၼ်း တေႃႇထိုင် 1 ပီ၊ 1 ပီ တေႃႇထိုင် 10 ပီ 20 ပီ 30 40 ပီၼႆႉၵေႃႈ ႁဝ်းဝႃႈ ၽၢၼ်ႇၵၼ်မႃးၵူႈၵေႃႉၵေႃႉ။ တုၵ်ႉၶဝႃႈၼၼ်။ ၵွပ်ႈပိူဝ်ႈဢၼ်လႂ်ပဵၼ်ဢၵျွင်းမၼ်းၼႃႇ ပဵၼ်ႁဵတ်ႇမၼ်းၼႃႇ ၵွပ်ႈပိူဝ်ႈလေႃးၽၼၼ်ႉ လေႃးၽ ဢတ်ႉတ မႃႇၼ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႄႈ မၼ်းၸင်ႇတေႁဵတ်းႁႂ်ႈႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ။ ၵမ်းၼႆႉ ၼိရေႃးထသဵတ်ႈၸႃႇၼႆႉ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ မီးဢေႃႈၼႆ။ ၵေႃႈၼႆ မၼ်းတေမီးၶေႃႈထၢမ်ဢႃႈ။ ၽူၼ်ဢၵျူဝ်းသုၶ ဢၼ်ဝႃႈၼၼ်ႉ မၼ်းသမ်ႉပဵၼ်သင်၊ ၼိပ်ႉပၢၼ်ႇ ဢၼ်ဝႃႈသမ်ႉပဵၼ်သင်။ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ၼႆႉႁွင်ႉဝႃႈပဵၼ်ၽူၼ်ဢၵျူဝ်းသုၶ၊ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ႁူႉဝႃႈ ပေႃးမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တိုၼ်းတေတုၵ်ႉၶၼႃႇ။ ၵေႃႈၼႆ ပေႃးႁဝ်းမႃးထတ်းသၢင်ဝူၼ်ႉတူၺ်းၼႆႉ ႁဝ်းသမ်ႉၶႂ်ႈတုၵ်ႉၶယူႇႁႃႉ၊ ႁဝ်းၶႂ်ႈသုၶ တုၵ်ႉၶ ႁဝ်းၵေႃႈဝူၼ်ႉတူၺ်းၼႂ်းၸႂ်ၽႂ်ၸႂ်မၼ်းၼႃႇ။ ယုမ်ႇယမ်ဝႃႈ ၵေႃႉလႂ်ၵေႃႈ ၶႂ်ႈသုၶ ဢမ်ႇၶႂ်ႈတုၵ်ႉၶယူႇၵေႃႉ။ ပေႃးဝႃႈၶႂ်ႈသုၶ ၶႂ်ႈလႆႈၽူၼ်ဢၵျူဝ်းသုၶ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆၸိုင် မီး မီးတႄႉ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ဢေႃႈ ၼိရေႃးထသဵတ်ႈၸႃႇ။ ပေႃးပဵၼ်ၼၼ်ၼၼ်ႉ မၼ်းၵေႃႈၶႂ်ႈႁူႉမႃးယဝ်ႉၼႃႇဝႃႈ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆႉ မီး သဵၼ်ႈတၢင်းမၼ်း ဢၼ်ဝႃႈၼၼ်ႉ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ မီး ပဵၼ်ႁိုဝ်ၼႆႉ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်သုၶ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢရိယမၵ်ႉၵပႅတ်ႇပိူင်၊ ပေႃးယေႃႈႁႂ်ႈမၼ်းၵႂၢင်ႈမီးပႅတ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယေႃႈၵႅပ်ႈမီးသၢမ်တူဝ် ပိင်ႇၺႃႇ သီႇလ သမႃႇထိ။ သမ်ႇမႃႇတိတ်ႉထိၵေႃႈ ပွင်ႇဝႃႈ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပၼၼ်ႉၼႆႉၵေႃႈ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇၼၼ်ႉၼႆႉၵေႃႈ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတၼႆႉၵေႃႈ ၵၢၼ်ဢၼ်ႁဵတ်းယူႇၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝၼႆႉၵေႃႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမၼႆႉ တၢင်းၶတ်းၸႂ်ၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇသတိၼႆႉ တိုၼ်ႇႁူႉတူဝ်ယူႇသေႇသေႇၼၼ်ႉၼႆႉၵေႃႈ မၢၼ်ႇမႅၼ်ႈ၊ သမ်ႇမႃႇသမႃႇထိၼႆႉၵေႃႈ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ။ ပေႃးယၢင်ႈၸွမ်းသဵၼ်ႈတၢင်းဢၼ်ၼႆႉယဝ်ႉၼႆၸိုင်ၼႆႉ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼႆႉ မၼ်းတေလႆႈ တေထူပ်းတေၺႃး ၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ဝႃႈၼၼ်ႉၼႆႉ။ ၸင်ႇဝႃႈ မၵ်ႉၵသဵတ်ႈၸႃႇၼႆႉ မၼ်းသမ်ႉတေလႆႈႁဵတ်းၵၢၼ်တေႃႇသူႈၵပ်းဢၼ်လႂ်လႃႇ။ ၵွပ်ႈပိူဝ်ႈဝႃႈ သဵတ်ႈၸႃႇတြႃးသီႇပိူင်ၼၼ်ႉ မၼ်းမီးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶလႄႈ ၽူၼ်ဢၵျူဝ်းသုၶ။ မၼ်းမီးၵူႈၶွင်တုၵ်ႉၶလႄႈ ၵူႈၶွင်သုၶ။ ႁဝ်းၵေႃႈသမ်ႉလူဝ်ႇႁဵတ်း ႁဵတ်ႇဢၵျွင်းၶွင်သုၶၼၼ်ႉၼႃႇ၊ ႁဵတ်ႇတႃႇတေလႆႈၼိပ်ႉပၢၼ်ႇ၊ ႁဵတ်ႇတႃႇတေလႆႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ဢဝ်တေႃႇသူႈၵပ်း ႁဵတ်ႇႁၢၵ်ႈငဝ်ႈဢၵျွင်း တီႈဢၼ်ႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ပဵၼ်ဢတ်ႉတတိတ်ႉထိ လေႃးၽ မႃႇၼ မႃႇၼဢွၼ်ႁူဝ်ၼၼ်ႉ တေလႆႈႁဵတ်းၸိူင်ႉၼၼ်ၼႆႉ။ ဢၼ်ၼႆႉ ၸီႉၼႄသဵၼ်ႈတၢင်းဝႆႉ ၼႂ်းသဵတ်ႈၸႃႇတြႃးၼႆႉ သီႇပိူင်ၼႆႉ။ ၼႆႉ ၽြႃးပဵၼ်ၸဝ်ႈႁေႃး ၼႂ်းထမ်ႇမသဵတ်ႈၸႃႇၼၼ်ႉ ဢဝ်လွင်ႈတၢင်းသဵတ်ႈၸႃႇတြႃး သီႇပိူင်သီႇပႃး ႁေႃးပၼ် ၽီၶဝ် သၢင်ၶဝ် ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉၵေႃႈ လႆႈထွမ်ႇလႆႈယိၼ်း ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ၼႂ်းၵႃႇမ ၵွပ်ႈပိူဝ်ႈဝႃႈ မၼ်းဢမ်ႇႁၼ်ၼႆႉ မၼ်းဢမ်ႇႁၼ်သဵတ်ႈၸႃႇတြႃးၼႆလႄႈ ၵမ်ႈၼမ်ၼၼ်ႉ ၸႂ်ႁဝ်းၼႆႉ မၼ်းတေလိင်ႇလူင်း၊ ၸႂ်တၢမ်ႇႁဝ်းၼၼ်ႉ မၼ်းတေလူင်းၵႂႃႇတိၵ်းတိၵ်းဢႃႈ။ ၸႂ်တၢမ်ႇၼၼ်ႉ ပဵၼ်ႁိုဝ်ၼႆႉ ပဵၼ်ၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိ၊ ပဵၼ်ၸႂ်ႁုၵ်ႉၸႂ်ႁၢႆႉ ပဵၼ်ၸႂ်လမ်ၸႂ်ၵမ်ႇ ပဵၼ်ၸႂ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးယူႇတိၵ်းတိၵ်း။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁဝ်းၵေႃႈသမ်ႉၶိုၼ်းလူဝ်ႇ တႅၵ်ႈၼိူင်းတူၺ်းၸႂ်ႁဝ်း။ ဢၵျၢင်ႉၶွင်ၵူၼ်းၼႆႉ မၼ်းမီးလၢႆၸိူဝ်ႉလၢႆလွင်ႈလၢႆပိူင်။ မၢင်ၵေႃႉပဵၼ်လေႃးၽၸရိတ်ႈ၊ မၢင်ၵေႃႉသမ်ႉပဵၼ်တေႃးသၸရိတ်ႈ၊ မၢင်ၵေႃႉသမ်ႉပဵၼ်မေႃးႁၸရိတ်ႈ၊ မၢင်ၵေႃႉသမ်ႉပဵၼ်မႃႇၼၸရိတ်ႈ၊ မၢင်ၵေႃႉၼႆႉသမ်ႉပဵၼ်ရႃႇၵၸရိတ်ႈ။ ၼႂ်းၸရိတ်ႈဢၼ်ၼၼ်ႉၼႆႉ ၵူၼ်းဢၼ်တီႈပဵၼ်လေႃးၽၸရိတ်ႈၼၼ်ႉၼႆၸိုင် ၶွင်မၼ်းၼႆႉ မၼ်းဢမ်ႇၶႂ်ႈပၼ်ပိူၼ်ႈ၊ ၶွင်ပိူၼ်ႈသမ်ႉၶႂ်ႈလႆႈ။ ပေႃးၶွင်မၼ်းၼႆႉ ဢိတ်းၼိုင်ႈၵေႃႈ ဢမ်ႇၶႂ်ႈပၼ်၊ ပေႃးၶွင်ပိူၼ်ႈၼႆႉ သမ်ႉၶႂ်ႈလႆႈၶွင်ပိူၼ်ႈ။ ဢၼ်ၼႆႉပဵၼ်ၵူၼ်းတီႈမီးလေႃးၽၸရိတ်ႈၼၼ်ႉ၊ မီးၸႂ်လေႃးၽ ၶႂ်ႈလႆႈၶွင်ပိူၼ်ႈၼၼ်ႉ။ ပေႃးပဵၼ်ၼၼ်ၼၼ်ႉ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈမေႃၽိုၵ်းယိုၼ်ႈပၼ်ပိူၼ်ႈဝႃႈ၊ ဢမ်ႇလူဝ်ႇမေႃထီႇဝႃႈ။ တႃႇမၼ်းတေၵႄႈလေႃးၽၸရိတ်ႈလႆႈၼၼ်ႉ။ တေႃးသၸရိတ်ႈၼၼ်ႉၼေႃႈ ၵူၼ်းႁဝ်းၼႆႉ မၼ်းမီးတေႃးသၸရိတ်ႈၼႆႉ ၼႆၼႆႉ တေလႆႈၵႄႈၸိူင်ႉႁိုဝ်၊ တေလႆႈၵႄႈတီႈၸိူင်ႉႁိုဝ်၊ တေလႆႈမီးၸႂ်မဵတ်ႉတႃႇၼိူဝ်မၼ်းဝႃႈ။ မဵတ်ႉတႃႇမိူၼ်ၼင်ႇပဵၼ်လုၵ်ႈ ပဵၼ်ပေႃႈပဵၼ်မႄႈႁဝ်းၵေႃႉၼိုင်ႈဝႃႈ။ ယုမ်ႇယမ်ဝႃႈ ၵူၼ်းၸၢႆးတင်းမူတ်းတင်းသဵင်ႈ ၼႂ်းလေႃးၵၼႆႉ ဢမ်ႇဝႃႈပဵၼ်တူဝ်ၵူၼ်း တူဝ်သတ်ႉတဝႃႇ ဝႆႉမိူၼ်ၼင်ႇပဵၼ်ပေႃႈႁဝ်းၵေႃႉၼိုင်ႈဝႃႈ။ ၵူၼ်းယိင်းတင်းမူတ်းတင်းသဵင်ႈ ဢမ်ႇဝႃႈပဵၼ်ၵူၼ်း ပဵၼ်သတ်းသွင်တိၼ်သီႇတိၼ် ဢၼ်တူဝ်မီးဢသၢၵ်ႈသၢႆၸႂ်ၼၼ်ႉၼႆႉ ဝႆႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၵေႃႈဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ တႃႇတေၵႄႈလိတ်ႈလွႆး လွင်ႈတေႃးသၸရိတ်ႈၼၼ်ႉၼႆႉ လူဝ်ႇလႆႈမီးမဵတ်ႉတႃႇ ႁႂ်ႈပိူၼ်ႈလႆႈၵတ်းၵတ်းယဵၼ်ယဵၼ် ႁႂ်ႈပိူၼ်ႈလႆႈၵတ်းယဵၼ်သၢမ်းသႃႇ။ ပိူၼ်ႈၶႂ်ႈဝႃႈႁၢႆႉဝႃႈသင်မႃးသေတႃႉၼႆၵေႃႈ ၶႂ်ႈဝႃႈဢၼ်မၼ်းထုၵ်ႇႁူထုၵ်ႇတႃမႃးသေတႃႉၼႆၵေႃႈ ႁဝ်းလူဝ်ႇဝႆႉမီးၸႂ်မဵတ်ႉတႃႇ ၼိူဝ်မၼ်းၼမ်ၼမ်ဝႃႈ။ ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ၼမ်ၼမ်ၼင်ႇၵဝ်ႇ။ ဢေႃႈ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းယူႇ သၢင်ႈဝိပသ်သၼႃႇယူႇၼႆႉၼႆၸိုင် ၵုသူဝ်ႇတၢင်းလီ တင်းမူတ်းတင်းသဵင်ႈၼႆႉ ႁႂ်ႈၵေႃႉဢၼ်ႁဝ်းဢမ်ႇပေႃးမၵ်ႉ ပေႃးႁၵ်ႉ ပေႃးၸိူၵ်ႈၼၼ်ႉၼႃႇ ႁႂ်ႈမၼ်းလႆႈၵတ်းၵတ်းယဵၼ်ယဵၼ်ၼႆၵမ်း။ ပေႃးၸိူင်ႉၼႆၵေႃႈ မၼ်းတေၵႄႈ ပႅတ်ႈတေႃးသၸရိတ်ႈၶွင်ႁဝ်း။ ၵေႃႈၼႂ်းမေႃးႁၸရိတ်ႈၼၼ်ႉၼႆၼႆႉ မၼ်းမီးသိၼ်ၸိုဝ်ႈသိၼ်ၸမ်ဝႃႈ ဢမ်ႇပေႃးမီးၺၢၼ်ႇပိင်ႇၺႃႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈၼၼ်ႉၼႃႇ ၵူၼ်းမေႃးႁၼႆႉ မၼ်းဢမ်ႇပေႃးၶဝ်ႈၸႂ်တြႃးသင်ၼၼ်ႉၼႃႇ။ ပိူၼ်ႈႁဵတ်းၵေႃႈလႃႈလီႈႁဵတ်း၊ ပိူၼ်ႈၵႂႃႇၵေႃႈလႃႈလီႈၵႂႃႇ၊ ပိူၼ်ႈၵိၼ်ၵေႃႈလႃႈလီႈၵိၼ်၊ ပိူၼ်ႈၼင်ႈၵေႃႈလႃႈလီႈၼင်ႈ၊ ဢမ်ႇႁူႉလွင်ႈမၼ်းသေဢိတ်းၼႆ ပိူၼ်ႈႁွင်ႉပဵၼ်မေႃးႁၸရိတ်ႈ။ ပေႃးပဵၼ်ၼၼ်ၼၼ်ႉ သမ်ႉတေလႆႈၵႄႈၸိူင်ႉႁိုဝ်ၼႆၸိုင် တေလႆႈႁႂ်ႈထွမ်ႇၶဝ်ႈၸႂ်လီလီဝႃႈ တြႃးၼႆႉ ဢၼ်ဢဝ် ဢၼ်ဝႃႈၼၼ်ႉ ယႃႇပေဢဝ်ၼမ်ပူၼ်ႉ၊ ဢဝ်ဢိတ်းဢိတ်းၵေႃႈလႆႈ။ ပေႃးဝႃႈမၼ်းၸဵပ်းမႃးတီႈတူဝ်ၼႆၵေႃႈ မီးတူဝ်ၼၼ်ႉတိၵ်းတိၵ်းၵူၺ်း။ ၸဵပ်းမႃးတီႈၶႃၵေႃႈ မီးၶႃ ဢၼတ်ႉတ၊ မီးၶႃ ဢၼတ်ႉတ။ မၼ်းၸဵပ်းတီႈလႂ်ၵေႃႈ ဝူၼ်ႉဝႃႈမၼ်းမီးၼႆတိၵ်းတိၵ်းဢႃႈ၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉမၼ်းပဵၼ်လၢႆးၵႄႈတီႈဢၼ်ငၢႆႈတီႈသုတ်းယဝ်ႉဢႃႈ။ မၼ်းဢမ်ႇၸႂ်ႈဝႃႈ လူဝ်ႇမီးၺၢၼ်ႇ လူဝ်ႇလႆႈႁူႉပိတၵၢတ်ႈသၢမ်ၵွင်လႄႈ ၵွႆႈၵႄႈလႆႈ မၼ်းဢမ်ႇၸႂ်ႈ။ ဢၼ်လႂ်မၼ်းမႃးၼီႈၸၢၵ်ႈႁဝ်း ယႃႉၵဝ်းႁဝ်းယူႇ ႁဝ်းလူဝ်ႇၵႄႈဢၼ်ၼၼ်ႉၵမ်းလဵဝ်၊ ႁဝ်းလူဝ်ႇဝၢင်းဢၼ်ၼၼ်ႉၵမ်းလဵဝ်။ ဢၼ်ၼႆႉမၼ်းပဵၼ်လၢႆးၵႄႈလိတ်ႈ လွင်ႈမေႃးႁၸရိတ်ႈ။ ၵႃႈၼႂ်းမႃႇၼၸရိတ်ႈၼၼ်ႉၼႆၶႃႈ ၵူၼ်းတီႈမီးမႃႇၼၸရိတ်ႈၼၼ်ႉၼႆႉ ဢၼ်မၼ်းဝႃႈၼႆႉ ၸႂ်ႈသဵင်ႈသဵင်ႈ။ ပေႃးပိူၼ်ႈဝႃႈၼႆႉ မၼ်းဢမ်ႇၶႂ်ႈထွမ်ႇ၊ မၼ်းဢမ်ႇယုမ်ႇ၊ မၼ်းၵေႃႈဝႃႈမၼ်းၸႂ်ႈ၊ မၼ်းၵေႃႈဝႃႈမၼ်းႁူႉ၊ မီးပၢႆးႁူႉပၢႆးမေႃ၊ မီးပိင်ႇၺႃႇတၢင်းမေႃ။ ဢၼ်ပိူၼ်ႈဝႃႈၼႆႉ ၽိတ်းသဵင်ႈသဵင်ႈ၊ ဢၼ်တူဝ်ၸဝ်ႈၵဝ်ႇဝႃႈၼႆႉ ပဵၼ်ဢၼ်မၢၼ်ႇမႅၼ်ႈသဵင်ႈသဵင်ႈ။ မၼ်းဢမ်ႇမီးတီႈႁိတီႈၼႄးသင်ၼႆႉ။ ၵူၼ်းတီႈပဵၼ်မႃႇၼၸရိတ်ႈၼႆႉ မေႃပဵၼ်ၸိူင်ႉၼၼ်ၼႆဝႃႈ။ တႃႇတေၵႄႈလိတ်ႈလူၺ်ႈလွင်ႈမႃႇၼၸရိတ်ႈၼၼ်ႉၼႆၵေႃႈ တေလႆႈယူတ်းယွၼ်ႇမႃႇၼၸဝ်ႈၵဝ်ႇလႄႈ လူဝ်ႇဝႆႉၸႂ်လီလီငၢမ်းငၢမ်းၼႆလႄႈ ထွမ်ႇ ဢမ်ႇပေႃးလူဝ်ႇလႆႈလၢတ်ႈၼမ်ဢဝ်။ တႃႇတေၵႄႈလိတ်ႈလွင်ႈမႃႇၼၸရိတ်ႈၼၼ်ႉ ပေႃးမႃႇၼၸရိတ်ႈၼႆႉ မၼ်းၶႂ်ႈဢဝ်မၼ်းဝႃႈမူတ်းမူတ်းၼႃႇ မၼ်းဢမ်ႇၶႂ်ႈထွမ်ႇပိူၼ်ႈၼၼ်ႉၼႃႇ။ တႃႇတေၵႄႈလိတ်ႈလွင်ႈမႃႇၼၸရိတ်ႈၼၼ်ႉ မၼ်းၵေႃႈသမ်ႉၶိုၼ်းလူဝ်ႇသၢၼ်ၶတ်းၶိုၼ်းလူၺ်ႈၼင်ႇၵဝ်ႇ။ ၵမ်းၼႆႉ ရႃႇၵၸရိတ်ႈလူး မၼ်းၸိူၵ်ႈဢၼ်ႁၢင်ႈလီ ႁၢင်ႈငၢမ်း ႁၢင်ႈလဝ်း ၸိူၵ်ႈဢၼ်သဵင်လီ ဢၼ်ႁၢင်ႈလီ ဢၼ်ႁွမ် ဢၼ်ဢရသႃႇ ဢၼ်လီၵိၼ်လီယမ်ႉ ဢၼ်ၶူဝ်းၼုင်ႈၶူဝ်းဝႆ ဢၼ်ၶႅမ်ႉဢၼ်လႅပ်ႈ။ ပေႃးပဵၼ်မဵဝ်းၼၼ်ႉၼႆၸိုင် ၼႆတေလႆႈၵႆႉတူၺ်း ဢၼ်တူႇ ဢၼ်ၼဝ်ႈ ဢၼ်မဵၼ် ဢၼ်လီလူလီတူၺ်း ၶိုဝ်းလႆႈၵႆႉၵႆႉၵႂႃႇႁၼ်ၵူၼ်းဢၼ်လႆႈလူႉလႆႈတၢႆ ၵူၼ်းဢၼ်တူႇဢၼ်ၼဝ်ႈသေႇသေႇ ယႃႇပေၵႂႃႇတူၺ်းတီႈဢၼ်ပဵၼ်သုၽ ၶိုဝ်းၵႂႃႇတူၺ်းတီႈပဵၼ်ဢသုၽ။ ဢၼ်ၼႆႉမၼ်းပဵၼ်လၢႆးၵႄႈလိတ်ႈ။ ပေႃးႁဝ်းမႃးဝူၼ်ႉသေဢၼ်ၼိုင်ႈ လွင်ႈလွင်ႈၼိုင်ႈ မိူၼ်ၼင်ႇႁဝ်းၸိူၵ်ႈဢူၵ်းၸိူၵ်ႈၸႂ်ႁဝ်း မိူၼ်ၼင်ႇမွၵ်ႇမႆႉလႄႈသင် မိူၼ်ၼင်ႇႁၢင်ႈၽၢင်လႄႈသင်ၼႆႉ ႁဝ်းယႃႇပေၵႂႃႇတူၺ်းမိူဝ်ႈမၼ်းတိုၵ်ႉၵီႈဝႆႉ တူၺ်းတေႃႇထိုင်မၼ်းပေႃးႁဵဝ်ႇၵႂႃႇ မွၵ်ႇမႆႉမၼ်းၶႂ်ႈႁၢင်ႈလီႁၢင်ႈငၢမ်းၶိုင်ၵေႃႈယဝ်ႉ ထိုင်ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆၵေႃႈ မၼ်းၵွႆႈၵွႆႈႁႅင်ႈ ၵွႆႈၵွႆႈႁဵဝ်ႇ ၵွႆႈၵွႆႈႁႅင်ႈ ၵွႆႈၵွႆႈႁဵဝ်ႇဝႆႉလႄႈ မၼ်းၵေႃႈၵွႆႈတၢႆၼၼ်ႉၵေႃႈ ၵူၺ်းၵႃႈ ပေႃးပဵၼ်မွၵ်ႇမႆႉဢတုတႄႉၵေႃႈ မၼ်းၼၢၼ်းႁဵဝ်ႇၼၢၼ်းႁႅင်ႈၵၼ်ၼေႃႈ၊ မၼ်းလူဝ်ႇၵူဝ်လူဝ်ႇၵဝ်ႇဝႆႉၼင်ႇၵဝ်ႇ။ ပေႃးပဵၼ်မွၵ်ႇတႄႉၵေႃႈ ႁဝ်းဝႃႈ ႁၢင်ႈၽၢင်ၵူၼ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈမၼ်းတိုၵ်ႉၼုမ်ႇၵေႃႈ ႁၢင်ႈလီႁၢင်ႈလဝ်း၊ ၵူၼ်းၸၢႆးၵေႃႈမိူၼ်ၵၼ် မႄႈယိင်းၵေႃႈမိူၼ်ၵၼ်။ ပေႃးဝႃႈမၼ်းထဝ်ႈမႃးလူး သမ်ႉတေပဵၼ်ႁိုဝ်၊ ပေႃးဢမ်ႇမီးၶဵဝ်ႈလူး ပေႃးႁူဝ်ႁွၵ်ႇမႃးလူး ပေႃးတႃမူဝ်းမႃးလူး ပေႃးၵၢင်ဢလင်ၼႆႉ ၵူင်ႇမႃးလူး သမ်ႉတေပဵၼ်ႁိုဝ် မၼ်းလီတူၺ်း။ ႁဝ်းၸိူၵ်ႈမၵ်ႉႁၵ်ႉဢၼ်လႂ်ၼႆၵေႃႈ ႁႂ်ႈႁဝ်းပေႃးတူၺ်းတေႃႇထိုင်ပေႃးသုတ်းဝႃႈ။ မၼ်းၸင်ႇတေဢိမ်ႇလႆႈဝႃႈ ဢၼ်ႁဝ်းမီးလွင်ႈတၢင်းလႃႇၵၸရိတ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁဝ်းသမ်ႉၶိုၼ်းဢဝ်ၼႂ်းၶဝ်ႈဢူၵ်းၶဝ်ႈၸႂ် တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁဝ်းဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးၼၼ်ႉ ဢမ်ႇဝႃႈပဵၼ်ၽီပဵၼ်သၢင် ပေႃးဢမ်ႇပႆႇႁၼ်သဵတ်ႈၸႃႇတြႃး ပေႃးဢမ်ႇယၢင်ႈၸွမ်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ၶဵင်ႈပူၼ်ႉၼႃႇ ယွၼ်ႇယၢၼ်းပူၼ်ႉၼႃႇၵေႃႈ မၼ်းၶႅမ်ႉလီဢမ်ႇထုၵ်ႇ။ တႃႇတေၵႂႃႇၼိပ်ႉပၢၼ်ႇၼၼ်ႉ တေလႆႈယူႇၼႂ်းသဵၼ်ႈတၢင်းသၢႆၵၢင် ႁွင်ႉဝႃႈ မၸ်ႉၸျိမပတိပတႃႇ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ဢွၵ်ႇမႃးၼႂ်းဢရိယမၵ်ႉၵပႅတ်ႇပိူင် ၼႂ်းသဵတ်ႈၸႃႇတြႃးသီႇပိူင် ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇဢၼ်ၼၼ်ႉ ဢၼ်ၼႆႉႁဝ်းႁႃးၵေႃႈ လႆႈထူပ်းလႆႈၺႃး လႆႈပဵၼ်ၵၼ်မႃးၵၼ် ၵူႈၵေႃႉၵေႃႉလူး။ တႅတ်ႈလိူဝ်သေဢၼ်ႁဝ်းပဵၼ်မႃးၼႆႉၵေႃႈ ဢမ်ႇမီးယၢင်ႇထၢင်ႇဢႃႈ။ ၼႂ်းသဵတ်ႈၸႃႇတြႃး ဢၼ်ၼႆႉမၼ်းပျႃးၼႄသၢၵ်ႈသေႇ တီႈဢဝ်တႃၼိူဝ်ႉတူၺ်းႁၼ်လႆႈ ၼႂ်းရူႇပထမ်းၼၼ်ႉ။ ၵေႃႈၼႆ ပေႃးၼႂ်းၼႃႇမထမ်းၼႆႉ ၼႆႉသမ်ႉတႃၼိူဝ်ႉတူၺ်းဢမ်ႇလႆႈ တေလႆႈဢဝ်တႃၼႂ်းတူၺ်း။ ဢၼ်တုၵ်ႉၶသဵတ်ႈၸႃႇ ၼႂ်းၼႃႇမထမ်းၼၼ်ႉ ပဵၼ်ႁိုဝ်လႃႇ။ ဢၼ်ႁဝ်းမႃးၼင်ႈယူႇသေၼႆႉ ပေႃးဝႃႈမၼ်းၸဵပ်း ၵူၼ်ႈၶိုၼ်ႈ ၼဵတ်းသၢၼ်ႈ တူင်ႉတွတ်ႇ သၼ်ႇဝႆ ၶူမ်းတႆႇ ၼၵ်းဝဝ်ဢွၼ်ႇၶႅင် ၵတ်းမႆႈ ၸူႉတုမ်ၸပ်းယၢႆႈ ၸုမ်းယွတ်ႇပဵၼ်လူႉၸိူဝ်းၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼႆႉ မၼ်းၶၢၼ်ၸႂ်ဢႃႈ မၼ်းသိူဝ်းၸႂ် မၼ်းၶၢၼ်ၸႂ်။ ဢၼ်မၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶ။ ဢၼ်ၼႆႉႁွင်ႉဝႃႈ ဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ တီႈမၼ်းပဵၼ်ပရမတ်ႉ။ ဢၼ်ၼႆႉ ပေႃးႁဝ်းဢမ်ႇဢဝ်တႃၼႂ်းတူၺ်းၼႆႉ ႁဝ်းဢမ်ႇႁၼ်ၼႃႇ။ ဢၼ်ႁဝ်းဢဝ်တႃၼွၵ်ႈတူၺ်းၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉ ဝႃႈတူဝ်ၸဝ်ႈၵဝ်ႇၼႆႉ ထဝ်ႈယဝ်ႉၼႆၵေႃႈ ဢမ်ႇပႆႇယွမ်းႁပ်ႉ၊ တူဝ်ၸဝ်ႈၵဝ်ႇၼႆႉ တၢင်းပဵၼ်ၼႆႉ ၼမ်ယဝ်ႉၼႆၵေႃႈ ဢမ်ႇပႆႇယွမ်းႁပ်ႉ၊ တူဝ်ၸဝ်ႈၵဝ်ႇၼႆႉ တေတၢႆယဝ်ႉၼႃႇၼႆၵေႃႈ ယင်းဢမ်ႇပႆႇၶႂ်ႈတၢႆတိူဝ်ႉ၊ တေလႆႈၽၢတ်ႇယၢၼ်ၵၼ်ယဝ်ႉၼႃႇၼႆၵေႃႈ ယင်းဢမ်ႇၶႂ်ႈၽၢတ်ႇတိူဝ်ႉ။ ၵွပ်ႈပိူဝ်ႈမၼ်းယွမ်းႁပ်ႉလႆႈလုမ်းလုမ်းၼႆလႄႈ ၸင်ႇတေလႆႈမႃးႁဵတ်းၵၢၼ်မၼ်းၼၼ်ႉၼႃႇ။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈသၢမ်ပၢၼ်ၸဵတ်းသႅၼ်း ပထမ တုတိယ တတိယ ဢယွႆႇၼႆၵေႃႈ ယုမ်ႇယမ်ဝႃႈ ဢၼ်ႁဝ်းမႃးၼင်ႈၼႆႉ တိုၼ်းႁၼ်ၸဵပ်းၵၼ်ၵူႈၵေႃႉ။ သဵတ်ႈၸႃႇဢၼ်မၢၼ်ႇမႅၼ်ႈလိူဝ်ၸဵပ်းၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈ ဢၼ်ၸႅတ်ႈလိူဝ်ၸဵပ်းၼႆႉၵေႃႈ။ တႄႇဝႃႈ ဢၼ်ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ။ ပေႃးမီးၸဵပ်းၵေႃႈမီးၵဝ်ဢႃႈ၊ ပေႃးမီးၵဝ်ၵေႃႈမီးၸဵပ်းၼၼ်ႉၼႃႇ။ ၸဵပ်းၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆႉ မၼ်းသမ်ႉၸဵပ်း။ ၵွပ်ႈပိူဝ်ႈသင်လႄႈၸဵပ်း၊ မၼ်းသမ်ႉလုၵ်ႉတီႈလႂ်မႃးလႄႈၸဵပ်း။ ၼႆႉ ပေႃးႁဝ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းယဝ်ႉၼႆၸိုင်ၼႆႉ ၵွပ်ႈပိူဝ်ႈမီးႁူဝ် မၼ်းၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈမီးၶႃ မၼ်းၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈမီးတူဝ် မၼ်းၸင်ႇလႆႈမီးၸဵပ်း။ ၵွပ်ႈပိူဝ်ႈယုမ်ႇၽိတ်းဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးတွင်ႉ မီးၵူၼ်ႈ မီးၸႂ် မီးၸဵပ်း မၼ်းၸင်ႇလႆႈမီး။ ပေႃးဢမ်ႇမီးႁူဝ် မီးမိုဝ်း မီးတူဝ် မီးၶႃ မီးၸႂ်ၼႆၵေႃႈ မၼ်းၵေႃႈဢမ်ႇမီးဢႃႈ ၸဵပ်းၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ပဵၼ်ဢတ်ႉတ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ ဢၼ်ၸိူဝ်းၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း ႁွင်ႉဝႃႈ တူဝ်သမုတယသဵတ်ႈၸႃႇ။ ပေႃးဢဝ်ၼႂ်းၵၢၼ်ပတိပတ်ႉတႄႉတႄႉ ၼႂ်းပရမတ်ႉ ၼႂ်းပရမတ်ႉထသဵတ်ႈၸႃႇတႄႉတႄႉၼႆႉ ပွင်ႇဝႃႈ ဢၼ်ႁဝ်းႁပ်ႉႁူႉလႆႈမိူဝ်ႈလႂ်မိူဝ်ႈၼၼ်ႉ ပေႃးႁဝ်းမႃးၼင်ႈၵေႃႈ သမ်ႉတေလႆႈႁဵတ်းႁိုဝ်ၼႆ တေလႆႈဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼ်လႂ်၊ ပဵၼ်ဢၼတ်ႉတ။ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၶိုၼ်ႈ ၶႃဢမ်ႇမီး၊ ဢႅဝ်ၶိုၼ်ႈ ဢႅဝ်ဢမ်ႇမီး၊ တွင်ႉၸဵပ်း တွင်ႉဢမ်ႇမီး။ ၸႂ်တေၶၢတ်ႇဢႃႈ ၸႂ်ၼၼ်ႉၵေႃႈဢမ်ႇမီး၊ ၵဝ်ၼႆႉၸဵပ်းၼႃႇ ၵဝ်ၼႆႉၵေႃႈဢမ်ႇမီး၊ ၸဵပ်းၼႆႉပဵၼ်ၵဝ် ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ တေႃႇၼင်ႇၸဵပ်းၵေႃႈ တေလႆႈဝၢင်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ တူဝ်လႄႈၸႂ်ၼင်ႇၵဝ်ႇ။ တူဝ်ၵေႃႈတေလႆႈဝၢင်း ၸႂ်ၵေႃႈတေလႆႈဝၢင်း၊ ထိုင်တီႈပေႃးၸဵပ်းၵႂႃႇသဵင်ႈသဵင်ႈၼႆၵေႃႈ သမ်ႉတေလႆႈဝၢင်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်ၼႃႇ။ ဢၼ်ႁၵ်ႉလိူဝ်တူဝ်ႁဝ်းၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးတီႈၼႆႈယဝ်ႉၼႆၸိုင် ႁိူၼ်းႁဝ်းဢႃႈ ဢၼ်ႁဝ်းႁူႉၸၵ်းၸိူဝ်းၼၼ်ႉ ပဵၼ်လုၵ်ႈပဵၼ်လၢင်းႁဝ်း ပဵၼ်ၽူဝ်ပဵၼ်မေး ပဵၼ်ပီႈပဵၼ်ၼွင်ႉ ပဵၼ်ဢူၵ်းၸႃႇၶူဝ်းၶွင်ငိုၼ်းၶမ်းႁဝ်းၼႆႉ ႁၢႆၵႂႃႇမူတ်းဢႃႈ။ မီးတီႈလႂ်ႁဝ်းၵေႃႈဢမ်ႇႁူႉဢႃႈ။ မိူဝ်ႈလဵဝ်ၼႆႉ မၼ်းမႃးယူႇတီႈၼႆႈဢႃႈ၊ မၼ်းမႃးယူႇတီႈၵူၼ်ႈၼႆႉ မႃးယူႇတီႈၶႃၼႆႉ ၸႂ်ႁဝ်းၼႆႉ မၼ်းၵႂႃႇတၢင်းလႂ်ဢႃႈ။ ဢၼ်ၼၼ်ႉၼႃႇ မၼ်းမွၵ်ႇၼႄလွင်ႈတၢင်းတီႈဝႃႈ တီႈတႄႉ ၵမ်းလိုၼ်းသုတ်းမႃးၼႆႉၵေႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼႆႉ ႁၢမ်ႈပဵၼ်သင်ဢႃႈ၊ ပဵၼ်ၸႂ်ႁဝ်း။ ၵွပ်ႈပိူဝ်ႈသင် သမ်ႉႁၵ်ႉၼႃႇလိူဝ်တူဝ် ဢၼ်ဝႃႈၼၼ်ႉ၊ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃး ၼႂ်းတွင်ႉၼႂ်းသႆႈႁဝ်းၼႆႉ မၼ်းဢမ်ႇလီဝႃႈ၊ သႆႈၼေႃႇဝႃႈ၊ တပ်းဢမ်ႇလီ၊ ပွတ်ႇဢမ်ႇလီ၊ ႁူဝ်ၸႂ်ဢမ်ႇလီ၊ ၶႃဢမ်ႇလီ၊ မိုဝ်းဢမ်ႇလီ၊ တႃဢမ်ႇလီ၊ ၸိူင်ႉၼႆ၊ လိူတ်ႈလူမ်းဢမ်ႇလီ ၸိူင်ႉၼႆၼႆႉ ပေႃးႁဝ်းၵႂႃႇပျႃးမေႃယႃ သြႃႇဝုၼ်ႇၶဝ်ၼႆႉ ပိူၼ်ႈသမ်ႉ မွၵ်ႇမႃးဝႃႈ ယေႃးၵႃႇမဵဝ်းၼႆႉၼႆႉ မၼ်းတေလႆႈၽႃႇ၊ ၼႂ်းတွင်ႉၼႂ်းသႆႈၼႆႉ မၼ်းဢမ်ႇလီ။ ယေႃးၵႃႇၵေႃႈ မၼ်းမီးလၢႆသႅၼ် လၢႆသၢမ်သႅၼ်ပိူင်လူး၊ မၢင်ပွၵ်ႈတေလႆႈၽႃႇတွင်ႉ ဢၼ်လႆႈၶွၵ်ႈဢွၵ်ႇ၊ မၢင်ပွၵ်ႈတေလႆႈၽႃႇတႃ၊ မၢင်ပွၵ်ႈတေလႆႈၽႃႇႁူဝ်၊ မၢင်ပွၵ်ႈတေလႆႈၽႃႇႁူဝ်ၸႂ်။ ၵွပ်ႈပိူဝ်ႈသင် သမ်ႉႁႂ်ႈပိူၼ်ႈယွမ်းၽႃႇ ဢၼ်ႁဝ်းႁၵ်ႉၼႃႇပေႃးတၢၼ်ႇၼႆႉၼႆႉ ၵွပ်ႈပိူဝ်ႈဝႃႈ ႁဝ်းယင်းၵူဝ်တၢႆယူႇ၊ ဢမ်ႇပႆႇၶႂ်ႈတၢႆတိူဝ်ႉ။ ဢင်ႇၵႃႇလၵ်ႉၶၼႃႇမၼ်း တဵမ်ထူၼ်ႈသေတႃႉၼႆၵေႃႈ ယင်းမီးဢသၢၵ်ႈယူႇၵေႃႈ ယင်းလီယူႇ။ ပေႃးဝႃႈပဵၼ်သီးသူဝ်ႇၸိူင်ႉၼႆ ၶႃၼႆႉမၼ်းဢမ်ႇလီၼႆႉ ၶႃၼဝ်ႈ ၶႃပိူဝ်ႉ ၶႃယဵၼ်းၶိုၼ်ႈမႃး ယဵၼ်းၶိုၼ်ႈမႃးတိၵ်းတိၵ်းၼႆႉ ပိူၼ်ႈသမ်ႉ မေႃယႃၶဝ်သမ်ႉဝႃႈ တေလႆႈတတ်း ၶႃၼႆႉ တတ်းၼႆႉဢမ်ႇလႆႈ၊ ပေႃးဢမ်ႇတတ်းၼႆႉ မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ။ ၶႅၼ်းတေတုၵ်ႉၶလႄႈၼႆႉ ၵမ်းတၢႆပႅတ်ႈၵူၺ်း ပေႃးဢမ်ႇၽႃႇၵေႃႈ ၵတ်ႉၵႃႈတေလႆႈယွမ်းႁႂ်ႈပိူၼ်ႈၽႃႇၼင်ႇၵဝ်ႇ ၶႃၼၼ်ႉၵေႃႈ ၵွပ်ႈပိူဝ်ႈမၼ်းယင်းဢမ်ႇပႆႇၶႂ်ႈတၢႆၵူၺ်းလူး။ မၼ်းပုတ်းၶွၼ်ၼိုင်ႈၵေႃႈ ယင်းတိုၵ်ႉမီးၶွၼ်ၼိုင်ႈယူႇၼႃႇ။ သႂ်ႇဢၼ်ပွမ်မၼ်းၵေႃႈလႆႈယူႇၼႃႇ။ သႂ်ႇဢၼ်ဢတု သႂ်ႇဢၼ်ၵႅတ်ႇဢၼ်ပွမ်ၵေႃႈလႆႈလူး ၶႃၼၼ်ႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ၶႃထႅင်ႈၶွၼ်ၼိုင်ႈၵေႃႈ ၵတ်ႉၵႃႈတေလႆႈတတ်းၼႆႉ ၵူၺ်းၵႃႈ ၵႃႈလႆႈပၼ်ႁႂ်ႈပိူၼ်ႈတတ်းၵူၺ်း ႁဝ်းဢမ်ႇၸၢင်ႈပႆၵေႃႈ ႁဝ်းၶီႇလေႃႉလႆႈလူး။ ႁဵတ်းၵႂႃႇႁဵတ်းမႃး မိုဝ်းၵေႃႈတေလႆႈတတ်း ဢၼ်လႂ်ၵေႃႈတေလႆႈတတ်း ၵတ်ႉၵႃႈလႆႈပၼ်တတ်းဢဝ်ၼင်ႇၵဝ်ႇ။ ပေႃးဝႃႈမၼ်းယင်းတိုၵ်ႉမီးသူပ်းၵိၼ်လႆႈယူႇ ယင်းတိုၵ်ႉၶီႈတိုၵ်ႉယဵဝ်ႈလႆႈယူႇၵေႃႈ မၼ်းၵေႃႈဢမ်ႇပႆႇၶႂ်ႈတၢႆငၢႆႈငၢႆႈ။ ၸင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်တူဝ်ၼႆႉ ပဵၼ်ၸႂ်၊ ဢၼ်မၼ်းႁၵ်ႉၼႃႇလိူဝ်ၸႂ်ၼၼ်ႉသမ်ႉ ပဵၼ်သင် ပဵၼ်ၸဵပ်း။ ပေႃးပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃးၼႆႉ မၼ်းၸဵပ်းၵႂႃႇတင်းၼႃႈ တင်းၼိူဝ်ႉတင်းတူဝ်။ ဝိၼ်ႇတၢင်းဢွၵ်ႇၵေႃႈၸဵပ်း၊ ဝိၼ်ႇတၢင်းတူၵ်းၵေႃႈၸဵပ်း၊ ဝိၼ်ႇတၢင်းႁွင်ႇၵေႃႈၸဵပ်း၊ ဝိၼ်ႇတၢင်းၸၢၼ်းၵေႃႈၸဵပ်း၊ ၼိုင်ၵႃႈႁိုဝ်ၵေႃႈၸဵပ်း ဢူႈတိၵ်းတိၵ်း ၸဵပ်းဢူႈ 24 ၸူဝ်ႈမူင်းမႃးၼႆႉ။ ၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း၊ တေႁဵတ်းသင်ၵေႃႈ ပဵၼ်ဢၼ်ၸဵပ်း ပဵၼ်တုၵ်ႉၶဢဝ်သဵင်ႈသဵင်ႈၼႆၼႆႉ တေလႆႈႁဵတ်းႁိုဝ်ၼႆ ၶႂ်ႈတၢႆဢႃႈ ၵမ်းၼၼ်ႉ။ ဢသၢၵ်ႈၼႆႉ မၼ်းဢမ်ႇသေလၢႆသေဢိတ်းဢႃႈ။ ပေႃးမီးလႆႈတႄႉ ဢဝ်ယႃႈဝိူဝ်ႇမႃးပၼ်ၵဝ်လူး။ ၵိၼ်တၢႆၵေႃႈယဝ်ႉ ပေႃးပဵၼ်ၸိူင်ႉၼႆတႄႉ ပဵၼ်ၵူၼ်းၵေႃႈ ဢမ်ႇမိူၼ်ၵူၼ်းၸိူင်ႉၼႆ၊ တေၵႂႃႇၵေႃႈဢမ်ႇလႆႈ တေပႆၵေႃႈဢမ်ႇလႆႈ ပဵၼ်လၢင်ႈပဵၼ်ၶႅင်ၼႆ။ တေၽိုၼ်ႉၵေႃႈ ပေႃးဢမ်ႇၽိုၼ်ႉတူဝ်ၸဝ်ႈၵဝ်ႇလႆႈယဝ်ႉ။ ပေႃးပဵၼ်ၼၼ်မႃးၼႆ ၶႂ်ႈတၢႆဢဝ်သေ ၵွပ်ႈပိူဝ်ႈမၼ်းၸဵပ်း။ ပေႃးဝႃႈၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ မၼ်းတိုၼ်းၸဵပ်းဢဝ်သေသေ တုၵ်ႉၶဢဝ်သေသေၼႃႇ။ ပေႃးပဵၼ်ၼၼ်မႃးတႄႉ မၼ်းဢမ်ႇသေလၢႆသေဢိတ်းဢႃႈ ႁူဝ်ၸႂ်မၼ်းၼႃႇ။ ၶႂ်ႈတၢႆၵေႃႈ ပွႆႇမၼ်းတၢႆဢႃႈ။ ၵေႃႈၼႆ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၼႆ သမ်ႉပဵၼ်ၽဝမႂ်ႇ။ ၽဝမႂ်ႇဢၼ်ဝႃႈၼၼ်ႉ ပေႃးၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၸိုင် ပေႃးၵုသူဝ်ႇၵၢမ်ႇ ၽုတ်းပေႃႇၵိူတ်ႇၶိုၼ်ႈမႃးတႄႉၵေႃႈ လီယူႇၼႃႇ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈမၼ်းလႆႈၶၢမ်ႇဝေႇတၼႃႇ ၶၢမ်ႇတုၵ်ႉၶယဝ်ႉၼႆ ဢၵုသူဝ်ႇၼႆႉ မၼ်းတေလၼ်ႇမႃး။ ဢၼ်ႁဝ်းလႆႈၵႂႃႇႁဵတ်းဢမ်ႇလီဢမ်ႇငၢမ်းဝႆႉ ၼိုင်ႈဢိတ်းၼိုင်ႈဢေႇၼႆႉ မၼ်းတေမႃးၼႃႇ။ ၵုသူဝ်ႇဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ လိုမ်းပႅတ်ႈမူတ်းမူတ်းဢႃႈ။ ၵေႃႈၼႆ ပေႃးၵမ်ႇမၼိမိတ်ႈ ၵိူတ်ႇၶိုၼ်ႈမႃးၼႆႉ ၸိူင်ႉၼႆ ပေႃးႁၼ်ၵူၼ်းမေႃးမႄးၼမ်ၼမ်ဝႆႉ မၼ်းသမ်ႉတေၵႂႃႇတၢႆပဵၼ်မႃၼၼ်ႉၼႃႇ။ ပေႃးမိူဝ်ႈလႂ် ပေႃးဢမ်ႇႁၼ်ၵွၼ်ႈတိူဝ်ႈတႄႉ ဢမ်ႇပဵၼ်ၵူၼ်းလႆႈဝႃႈ။ ပေႃးႁၼ်ပႃႇႁၼ်ထိူၼ်ႇ မၼ်းၵေႃႈ တၢႆပဵၼ်သတ်းတူဝ်ထိူၼ်ႇ။ ၼႆႉ ၵမ်ႇမၼိမိတ်ႈၼႆႉ မၼ်းတေမီးဝႆႉ။ မၢင်ၵေႃႉၵေႃႈပဵၼ်ၼွၼ် မၢင်ၵေႃႉၵေႃႈပဵၼ်ငူး ပဵၼ်သင်ၼႆ မၼ်းမီးလူး။ မၼ်းၶႂ်ႈပဵၼ်သတ်းတူဝ်လႂ် ၶႂ်ႈပဵၼ်ဝူဝ်း ပဵၼ်ၵႂၢႆး ၶႂ်ႈပဵၼ်မဵဝ်းႁိုဝ်ၵေႃႈယဝ်ႉဢႃႈ၊ ၵဝ်လူဝ်ႇထွတ်ႇယဝ်ႉဝႃႈ တီႈၼႆႈ ၵဝ်ယူႇဢမ်ႇလႆႈဢႃႈ၊ ႁိူၼ်းလင်ၼႆႉၼႆႉ မၼ်းၵူၼ်ႇမၼ်းပင်းမူတ်းယဝ်ႉဢႃႈ၊ ၾူၼ်ၵေႃႈႁူဝ်ႈ လႅတ်ႇၵေႃႈသွင်ႇ ယူႇၵေႃႈဢမ်ႇလႆႈယူႇလီလီ ၼွၼ်းၵေႃႈဢမ်ႇလႆႈၼွၼ်းလီလီ၊ မၼ်းၶႂ်ႈပဵၼ်သင်ၵေႃႈ တိူင်းမၼ်းၼႆၵွၼ်ႇ။ ၸွင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၼႆႉ ပဵၼ်ၽဝမႂ်ႇ၊ မၼ်းၶႂ်ႈပဵၼ်သင်ၵေႃႈ မၼ်းၵေႃႈယွမ်းပဵၼ်။ ၸွင်ႇဝႃႈ တီႈၵမ်းလိုၼ်းသုတ်းမႃးၼႆႉၼႆႉ ၵႃႈၵႃႈတေလႆႈၸုၼ်ႉၼႃႇ ဢမ်ႇၶႂ်ႈၸုၼ်ႉၵေႃႈ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်လႃႈၼၼ်ႉၼႆႉၵေႃႈ ႁဝ်းလူဝ်ႇၽိုၵ်းတႃႇတေၸုၼ်ႉ ယႃႇပေဢဝ်သႂ်ႇ။ ဢၼ်ႁဝ်းမီးလေႃးၽၼမ်ၼႃႇ လေႃးၽႁဝ်းတေၵႄႇ၊ ဢၼ်ႁဝ်းမီးတေႃးသၼမ်ၼႃႇ တေႃးသႁဝ်းတေၵႄႇ၊ ဢၼ်ႁဝ်းမီးမေႃးႁၼမ်ၼႃႇ မေႃးႁဝ်းတေၵႄႇ။ ဢၼ်ႁဝ်းမီးမႃႇၼတိတ်ႉထိၼမ် ၼင်ႇႁိုဝ်လႄႈ မႃႇၼတိတ်ႉထိႁဝ်းတေၵႄႇ၊ ဢၼ်ႁဝ်းမီးရႃႇၵၼမ်ၼၼ်ႉ ၼင်ႇႁိုဝ် ရႃႇၵႁဝ်းတေၵႄႇၼၼ်ႉ ၸင်ႇတေဝႃႈ မၼ်းပဵၼ်ၵၢၼ်ၵလႃး။ ပေႃးႁဝ်းမႃးၼင်ႈယဝ်ႉၼႆ လေႃးၽႁဝ်းသမ်ႉမိူၼ်ၵဝ်ႇ တေႃးသႁဝ်းသမ်ႉမိူၼ်ၵဝ်ႇ မေႃးႁ မႃႇၼ တိတ်ႉထိ ရႃႇၵႁဝ်းသမ်ႉမိူၼ်ၵဝ်ႇ မိူၼ်ၵဝ်ႇ ဢမ်ႇၵႃးၼႆ သမ်ႉႁႅင်းလိူဝ်ၵဝ်ႇထႅင်ႈၼႆ ၼႆႉပွင်ႇဝႃႈ မၼ်းၸႂ်ႈႁဵတ်းၵၢၼ်တြႃးၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇယုတ်းယွၼ်ႇ။ ဢၼ်ႁဝ်းယၢမ်ႈမီးလေႃးၽၼႆႉၵေႃႈ ပေႃးႁဝ်းမႃးဝူၼ်ႉတူၺ်းၼႆႉ ဢေႃႈ လေႃးၽႁဝ်းၵေႃႈၵႄႇမႃး တေႃးသႁဝ်းၵေႃႈၵႄႇမႃး မေႃးႁ မႃႇၼ တိတ်ႉထိႁဝ်းၵေႃႈၵႄႇမႃး ရႃႇၵႁဝ်းၵေႃႈၵႄႇမႃး။ ဢၼ်ၼႆႉပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းသၢင်ႇထုၵ်ႇယဝ်ႉဝႃႈ မၼ်းထုၵ်ႇတၢင်းမၼ်းယဝ်ႉဝႃႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းပေႃးတေ ပွၵ်ႈဢွၵ်ႇပႅတ်ႈ တူဝ်သမုတယသဵတ်ႈၸႃႇၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိ သဵင်ႈသဵင်ႈ တႃႇတေၵွၵ်းဢွၵ်ႇလႆႈၼၼ်ႉ။ ၵွပ်ႈပိူဝ်ႈၼၼ် တႃႇႁဝ်းတေၵွၵ်းဢွၵ်ႇလႆႈၼၼ်ႉၼႆၵေႃႈ ႁဝ်းတေလႆႈႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် ႁတ်းၸုၼ်ႉၸဵပ်း ႁတ်းၸုၼ်ႉၵဝ်လႆႈ။ ပေႃးၸုၼ်ႉဢၼ်ၼႆႉလႆႈယဝ်ႉၼႆ တႄႉၵေႃႈ မၼ်းတေဢွၵ်ႇပူၼ်ႉၵႂႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းသွၼ်ၵၼ်ယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ႁႂ်ႈႁဝ်းၽိုၵ်းၸုၼ်ႉတူဝ် ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းတႄႉ၊ ႁႂ်ႈႁဝ်းၽိုၵ်းၸုၼ်ႉၸႂ် ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ႁဝ်းတႄႉ၊ ႁႂ်ႈႁဝ်းၽိုၵ်းၸုၼ်ႉၸဵပ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸဵပ်းႁဝ်းတႄႉ။ ထမ်းမီးၵေႃႈၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၶႃ ဢမ်ႇမီးၸႂ် ဢမ်ႇမီးၸဵပ်း ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် တူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ထမ်းၸႂ်ႈႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် တူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။